မႂ်ႇသုင်ၶႃႈ ၵျႅၵ်ႉမႃးယၢမ်ႈလၢတ်ႈဝႆႉယူႇ ၶေႃႈၵႂၢမ်းဢၼ်ၼိုင်ႈဝႃႈ Prosecution, your money, your money buy your asset, your asset bring your wealth, your wealth give your freedom. ၼႂ်းၶေႃႈၵႂၢမ်းဢၼ်ၼႆႉ မၼ်းလၢတ်ႈဝႃႈႁိုဝ်လႃႇ ပေႃးၼႆၸိုင် ဢၼ်ပဵၼ်ၼမ်ႉၵတ်ႉၸဝ်ႈၵဝ်ႇ တၢင်းႁူႉၸဝ်ႈၵဝ်ႇၼၼ်ႉ မၼ်းတေႁဵတ်းဢွၵ်ႇပၼ်ငိုၼ်းတႃႇတူဝ်ၸဝ်ႈၵဝ်ႇ။ ဢၼ်ပဵၼ်ငိုၼ်းၼၼ်ႉ သမ်ႉတေႁဵတ်းဢွၵ်ႇပၼ်ၼႃႈၵၢၼ်ႁဝ်း၊ ဢၼ်ပဵၼ်ၼႃႈၵၢၼ်ႁဝ်းၼၼ်ႉ သမ်ႉတေႁဵတ်းဢွၵ်ႇပၼ်တၢင်းၵတ်းယဵၼ်ၸႂ်ႁဝ်း၊ တၢင်းၵတ်းယဵၼ်ၸႂ်ႁဝ်းၼၼ်ႉ သမ်ႉတေၶိုၼ်းမႄးသိုပ်ႇႁဵတ်းဢွၵ်ႇပၼ်လွင်ႈလွတ်ႈလႅဝ်းႁဝ်း။ ၼႂ်းၶေႃႈၵႂၢမ်းဢၼ်ၼႆႉၵေႃႈ ၸႅင်ႈလႅင်းလီယူႇဝႃႈ ၵူၼ်းႁဝ်းၼိုင်ႈၵေႃႉၼႆႉ ပေႃးဝႃႈႁဝ်းမီးၼမ်ႉၵတ်ႉတၢင်းၶႅၼ်ႇ ပေႃးဝႃႈႁဝ်းမီးတၢင်းႁူႉ ပေႃးဝႃႈၼႆၸိုင် ဢၼ်ပဵၼ်တၢင်းႁူႉႁဝ်း ၼမ်ႉၵတ်ႉၼမ်ႉၶႅၼ်ႇႁဝ်းၼၼ်ႉၵူၺ်း ဢၼ်တေႁဵတ်းဢွၵ်ႇပၼ်ငိုၼ်းလႆႈငိုၼ်းပဵၼ်ႁဝ်း။ မၢင်ၵေႃႉၼႆႉ ႁဝ်းၵႆႉလၢတ်ႈဝႃႈ ဢမ်ႇလူဝ်ႇလဵပ်ႈႁဵၼ်းတၢင်းႁူႉ ဢမ်ႇလူဝ်ႇလႆႈမီးတၢင်းႁူႉသင် ႁဝ်းၵႆႉဝူၼ်ႉဝႃႈၼႆယူႇ။ ပေႃးႁဝ်းဢမ်ႇမီးတၢင်းႁူႉ ပေႃးဝႃႈၼႆၸိုင် ၼႃႈၵၢၼ်ဢၼ်ႁဝ်းတေႁဵတ်းၼၼ်ႉ ႁဝ်းတေဢမ်ႇႁူႉဝႃႈ တေလႆႈႁဵတ်းၸိူင်ႉႁိုဝ် တေလႆႈၸႃႉတေၸိူင်ႉႁိုဝ် တေလႆႈသၢင်ႈၸိူင်ႉႁိုဝ်ၼႆ ၵွပ်ႈႁဝ်းဢမ်ႇႁူႉ။ ပေႃးႁဝ်းဢမ်ႇႁူႉၵေႃႈ တႃႇတေႁဵတ်းဢွၵ်ႇငိုၼ်းမႃးၼၼ်ႉ တိုၼ်းတေပဵၼ်ယၢပ်ႇ။ တၢင်းသုတ်းၼႆႉ ႁဝ်းလူဝ်ႇလႆႈမီးတၢင်းႁူႉ။ ၵွပ်ႈတၢင်းႁူႉၼၼ်ႉ မၼ်းတေႁဵတ်းႁႂ်ႈႁဝ်းႁဵတ်းဢွၵ်ႇပဵၼ်ငိုၼ်းမႃး။ မိူဝ်ႈဝႃႈပဵၼ်ငိုၼ်းမႃးၼၼ်ႉ ဢၼ်ၼႆႉတႄႉ ႁူႉၵၼ်ယူႇ။ ဢဝ်ငိုၼ်းႁဝ်းၼၼ်ႉ ၵႂႃႇလူင်းတိုၼ်းလၢင်းသေတီႈတီႈ ဢမ်ႇၼၼ် ဢဝ်ငိုၼ်းႁဝ်းၼၼ်ႉ တေသႅင်ႇတေလႃးၼႃႈ ဢမ်ႇၼၼ် တေႁဵတ်းဢွၵ်ႇၶူဝ်းၶႃႉၶူဝ်းၶၢႆမဵဝ်းႁိုဝ် ႁဝ်းလူင်းတိုၼ်းလၢင်းလႆႈ။ ၵူၼ်းႁဝ်းၼိုင်ႈၵေႃႉၼႆႉ ႁဝ်းမီးငိုၼ်းၶဝ်ႈယဝ်ႉ ပေႃးၼႆၸိုင် ႁဝ်းတေမီးတၢင်းသိူဝ်းၸႂ်မႃးယူႇ။ ဢၼ်ပဵၼ်တၢင်းၵတ်းယဵၼ်သိူဝ်းၸႂ်ၼၼ်ႉသမ်ႉ ၶိုၼ်းႁဵတ်းဢွၵ်ႇပၼ်သင်လႃႇ ပေႃးၼႆၸိုင် ၶိုၼ်းႁဵတ်းဢွၵ်ႇပၼ်လွင်ႈလွတ်ႈလႅဝ်းႁဝ်း။ ၵွပ်ႈဝႃႈ ဢၼ်ၼိုင်ႈလႄႈဢၼ်ၼိုင်ႈၼႆႉ မၼ်းၵပ်းၵၢႆႇၵၼ်ၵႂႃႇလႄႈ ႁဝ်းလူဝ်ႇလႆႈၸႃႉတေႁႂ်ႈမီးတၢင်းႁူႉ၊ ႁဝ်းလူဝ်ႇလႆႈလဵပ်ႈႁဵၼ်းၼမ်ၼမ် ႁႃတၢင်းႁူႉၼမ်ၼမ် ဢဝ်တၢင်းႁူႉဢၼ်ၼၼ်ႉ မႃးၸႂ်ႉတိုဝ်းၼႂ်းၽဝၸဝ်ႈၵဝ်ႇ ႁႂ်ႈပေႃးလႆႈလီလႆႈပဵၼ်ၼႆ။ ဝူၼ်ႉဝႃႈ ၶလိပ်ႉပွတ်းပွတ်းဢွၼ်ႇၼႆႉ တေပၼ်တၢင်းႁူႉပီႈၼွင်ႉၶဝ်ယူႇ။ ၶႃႈႁဝ်း ၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။